မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 1 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသီႇတွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၽီၶဝ်ႈမုၼ်ၸၢင်းၸဝ်ႈၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ႁူပ်ႉထူပ်းႁၼ်လုၵ်ႈဢွၼ်ႇလႅင် ထုၵ်ႇၺႃးပွႆႇၽႃႈပႅတ်ႈဝႆႉယူႇတီႈၵွင်ယုၵ်းယၵ်း။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ငဝ်းလၢႆးပၢင်တိုၵ်း တၢင်းပွတ်းတွၼ်ႈလႅၼ်လိၼ်ထႆး မိူင်းႁူမ်ႈတုမ်ၼႆႉ ႁၢဝ်ႈႁႅင်းဝႆႉ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ လႆႈႁပ်ႉႁူႉဝႃႈ တၢင်းၾၢႆႇၶႅမ်ႇပူဝ်းတီးယႃးၼႆႉၼႆ တိူဝ်းသိုဝ်ႉၶိူင်ႈၵွင်ႈၵၢင်ႇမႂ်ႇထႅင်ႈၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းလၢၵ်ႇလၢႆးဝႆႉၶႃႈၼေႃႈ။ ၽီၶဝ်ႈမုၼ်ၸၢင်းၸဝ်ႈဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 1 ပီ 2026 ၶိင်ႇၶၢဝ်းယၢမ်းၵၢင်ၶမ်ႈ မွၵ်ႈ 5 မူင်းပၢႆၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈပၢင်မႃႇသႃႇ လုၵ်ႈၸၢႆးၶွင်ၽူႈသိုဝ်ႇၶၢဝ်ႇၼႂ်းပိုၼ်ႉတီႈ ၸႄႈတွၼ်ႈသမုတ်ႉပရႃးၵၢၼ်း ဢၼ်ၸတ်းႁဵတ်းတီႈဝတ်ႉတီႈၼိုင်ႈ ဢိူင်ႇသမ်လူင်ၼိူဝ် ၸႄႈဝဵင်းမိူင်း ၸႄႈတွၼ်ႈသမုတ်ႉပရႃးၵၢၼ်းၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ် လၢၵ်ႇလၢၵ်ႇလၢႆးလၢႆးၼႆၶႃႈ။ ယူႇယူႇၵေႃႈ ၽီၶဝ်ႈမုၼ်ၸၢင်းၸဝ်ႈဝႃႈၼႆၶႃႈဢေႃႈ။ မိူဝ်ႈၽွင်းတီႈယၢတ်ႈပီႈၼွင်ႉလႄႈၵူၼ်းဝၢၼ်ႈ ဢွၼ်ၵၼ်ၶဝ်ႈႁူမ်ႈလႄႈၸွႆႈထႅမ်ၼႂ်းပၢင်မႃႇသႃႇယူႇၼၼ်ႉၶႃႈ ယူႇယူႇမုၼ်ၸၢင်းၸဝ်ႈၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လၢၵ်ႇလၢၵ်ႇလၢႆးလၢႆး တူဝ်သၼ်ႇ သဵင်သၼ်ႇ ယဝ်ႉၵေႃႈ ယွၼ်းၵွတ်ႇပေႃႈပဵၼ်ပေႃႈၵမ်းလိုၼ်းသုတ်းၼႆၶႃႈဝႃႈ။ ပေႃးယဝ်ႉၵေႃႈ လၢတ်ႈဝႃႈပဵၼ် ၼၢႆးဢဵၵ်ႇ ဢႃႇယု 25 ပီ လုၵ်ႈၸၢႆးၶွင်ၽူႈသိုဝ်ႇၶၢဝ်ႇၼႂ်းပိုၼ်ႉတီႈ ဢၼ်လႆႈလူႉသဵင်ႈသၢႆၸႂ်ၵႂႃႇ ယွၼ်ႉၵွပ်ႈပိူဝ်ႈဝႃႈ ၺႃးၽေးၵိုင်ႉၵၢင်ႉၼၼ်ႉ လၢတ်ႈၼႄၸိူင်ႉၼင်ႇၼႆၼႆၶႃႈဢေႃႈ။ ပေႃးယဝ်ႉၵေႃႈ မွၵ်ႇလၢတ်ႈၶေႃႈၵႂၢမ်း သူင်ႇသင်ႇပေႃႈ သူင်ႇသင်ႇမႄႈ သူင်ႇသင်ႇယၢတ်ႈပီႈၼွင်ႉလႄႈ ၵေႃႉႁၵ်ႉမၼ်းၸၢႆးၼႆၶႃႈ။ ယဝ်ႉၵေႃႈ ယိုၼ်ယၼ်ဝႃႈ ပဵၼ်ၼၢႆးဢဵၵ်ႇ ဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉဢေႃႈ လၢတ်ႈႁဵတ်းၸိူင်ႉၼႆ ပဵၼ်လၢႆပွၵ်ႈလၢႆၵမ်းၼႆၶႃႈ။ လွင်ႈတၢင်းပိူင်ပဵၼ် ၽီၶဝ်ႈမုၼ်ၸၢင်းၸဝ်ႈၼႆႉ ႁိုင်ယူႇမွၵ်ႈ 5 မိၼိတ်ႉၸိူဝ်းၼၼ်ႉၼႆၶႃႈဢေႃႈ။ သိုပ်ႇၼၼ်ႉၵေႃႈ မုၼ်ၸၢင်းၸဝ်ႈၵေႃႈ လူမ်ႉလိုမ်းတူဝ်ၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ ၶၢဝ်းယၢမ်းသိုပ်ႇမႃးၼႆႉ မုၼ်ၸၢင်းၸဝ်ႈၵေႃႈ လႆႈတိုၼ်ႇၶိုၼ်ႈမႃးၶႃႈ။ ၵမ်းၼႆႉ ပိူၼ်ႈၵေႃႈ လႆႈတွင်ႈလႆႈထၢမ်ၶႃႈၼေႃႈ။ မုၼ်ၸၢင်းၸဝ်ႈၵေႃႈ လၢတ်ႈဝႃႈ ဢွၼ်ၼႃႈၼႆႉ လႆႈၵိူတ်ႇၶိုၼ်ႈဢီႈသင် လႆႈလၢတ်ႈဢီႈသင်ၵႂႃႇၽွင်ႈ ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇတွင်းဢီႈသင် ႁဵမ်မီးဢေႃႈဝႃႈ လႆႈႁဵတ်းသင်လူင်းၵႂႃႇၽွင်ႈၵေႃႈ ဢမ်ႇတွင်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပိူင်ပဵၼ်လွင်ႈၼႆႉၵေႃႈ ႁဵတ်းႁႂ်ႈယၢတ်ႈပီႈၼွင်ႉလႄႈ ၵူၼ်းမႃးၶဝ်ႈႁူမ်ႈပၢင်မႃႇသႃႇၼႆႉ ပဵၼ်ဢၼ်ဢွၼ်ၵၼ်တူၵ်းဢူၵ်းတူၵ်းၸႂ် တင်းၼမ်တင်းလၢႆၼႆၶႃႈ။ ပိူင်ပဵၼ်ဢၼ်ၼႆႉၼႆႉၶႃႈၼႃႇ မၢင်ၵေႃႉၵေႃႈ ဢမ်ႇယုမ်ႇၶႃႈၼေႃႈဝႃႈ ဢေႃႈ ဢမ်ႇၸႂ်ႈလွင်ႈတႄႉယူဝ်ႉ ပဵၼ်လွင်ႈသေၸိူဝ်ႉသေပိူင်ၵူၺ်းယူဝ်ႉ ဢမ်ႇပဵၼ်လႆႈယူဝ်ႉဝႃႈ ၽီၶဝ်ႈမုၼ်ၸၢင်းၸဝ်ႈ ႁဵတ်းၼႆၼႃႇ။ မၢင်ၵေႃႉၵေႃႈဝႃႈ ဢေႃႈ ပဵၼ်လွင်ႈတႄႉဢေႃႈၼၼ်ႉ လီဢၢမ်းၵျႃႉၼေႃႈ လၢၵ်ႇလၢႆးၵျႃႉၼေႃႈ မၢင်ၵေႃႉၵေႃႈဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ပီႈၼွင်ႉၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၽီၶဝ်ႈမုၼ်ၸၢင်းၸဝ်ႈ ၸိူင်ႉၼႆၼႆႉ ၸၢင်ႈပဵၼ်လႆႈယူႇၶႃႈၼေႃႈ။ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ ႁူပ်ႉထူပ်းႁၼ် လုၵ်ႈဢွၼ်ႇလႅင် ထုၵ်ႇၺႃးပွႆႇၽႃႈပႅတ်ႈတီႈၵွင်ယုၵ်းယၵ်းၼႆဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 1 ပီ 2026 ၶၢဝ်းယၢမ်းဝၢႆးဝၼ်း 3 မူင်းပၢႆၼၼ်ႉ ၽူႈမီးပုၼ်ႈၽွၼ်းတီႈႁူင်းပလိၵ်ႈပၢင်မေႃႇ ၸႄႈတွၼ်ႈသမုတ်ႉပရႃးၵၢၼ်း လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းႁူပ်ႉထူပ်းႁၼ် လုၵ်ႈဢွၼ်ႇလႅင် ထုၵ်ႇၺႃးပွႆႇၽႃႈပႅတ်ႈဝႆႉယူႇတီႈၵွင်ယုၵ်းယၵ်းၼႆၶႃႈ။ ဝၢႆးၼၼ်ႉၵေႃႈ လႆႈလူင်းပိုၼ်ႉတီႈသေၵေႃႈ ၵႂႃႇၶူတ်ႇထတ်းတူၺ်း ၽိူဝ်ႇဝႃႈၵႂႃႇထိုင်ယဝ်ႉၵေႃႈ လႆႈၵႂႃႇႁူပ်ႉထူပ်းႁၼ် လုၵ်ႈဢွၼ်ႇလႅင် ပဵၼ်လုၵ်ႈဢွၼ်ႇယိင်းၶႃႈၼေႃႈ။ ၶႃႈလၢမ်းဝႃႈ တိုၵ်ႉၵိူတ်ႇမႃး ဢမ်ႇပႆႇပေႃးႁိုင်သင်ၶႃႈ။ လုၵ်ႈဢွၼ်ႇလႅင်ၼႆႉတႄႉၵေႃႈ ပၢႆးယူႇလီၶႅမ်ႉ ၵႅၼ်ႇၶႅင်ယူႇ လွတ်ႈၽေးယူႇ ႁဵတ်းၸိူင်ႉၼႆၼေႃႈ။ ၵေႃႈလႆႈဢဝ်တူဝ်သူင်ႇၵႂႃႇတီႈႁူင်းယႃသေ သိုပ်ႇၼၼ်ႉၵေႃႈ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈၵပ်းသၢၼ်တင်းႁွင်ႈၵၢၼ်လူင်ၾၢႆႇ တူၺ်းထိုင်လုၵ်ႈဢွၼ်ႇ ႁႂ်ႈၸၢင်ႈမႃးႁပ်ႉဢဝ်တူဝ်လုၵ်ႈဢွၼ်ႇၼႆႉသေ ၵႂႃႇလုမ်းလႃးပၼ်ၵႂႃႇၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ တေၸွမ်းႁႃတူဝ်ၵေႃႉပဵၼ်မႄႈ ဢမ်ႇၼၼ်ၵေႃႈ ၵူၼ်းၵေႃႉဢၼ်ဢဝ်လုၵ်ႈဢွၼ်ႇမႃးပွႆႇၽႃႈပႅတ်ႈၼႆႉ မႃးတွင်ႈမႃးထၢမ်ႁေ ၶပ်းၶိုင်ၵႂႃႇၸွမ်းၼင်ႇမၢႆမီဝၢၼ်ႈမိူင်းမီးၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပေႃးဝႃႈဢၢၼ်ႇတူၺ်းတီႈၼႂ်းၶွမ်းမႅၼ်ႉၶႃႈၼႃႇ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ ပဵၼ်လုၵ်ႈႁႅင်းၵၢၼ်ယူဝ်ႉၼႆဝႃႈ ၵွပ်ႈပိူဝ်ႈဝႃႈ တီႈၸႄႈတွၼ်ႈသမုတ်ႉပရႃးၵၢၼ်းၼႆႉၵေႃႈ မီးႁႅင်းၵၢၼ်တင်းၼမ်ဢေႃႈ ႁဵတ်းၸိူင်ႉၼႆၼႃႇ။ ပဵၼ်ၽႂ်တႄႉတႄႉၵေႃႈ ပႆႇလႆႈႁူႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ ဢွၼ်ၵၼ်မႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ငဝ်းလၢႆးပၢင်တိုၵ်း တၢင်းပွတ်းတွၼ်ႈလႅၼ်လိၼ်ၵေႃႈ ပဵၼ်ႁၢဝ်ႈႁႅင်းဝႆႉ ႁဵတ်းၸိူင်ႉၼႆၶႃႈၼႆႉၼႃႇ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပၢင်တိုၵ်းဝူင်ႈၵၢင် ၶွင်ႇသီႇသိုၵ်းမၢၼ်ႈ လႄႈ တပ်ႉသိုၵ်းယၢင်းၽိူၵ်ႇ KNU တီႈႁိမ်းႁွမ်းလႅၼ်လိၼ် ဢၼ်တေႃႇၼႃႈၵၼ်တင်း တီႈၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼၼ်ႉ ႁၢဝ်ႈႁႅင်းဝႆႉၶႃႈ။ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ဢဝ်တင်းႁိူဝ်းမိၼ်တရူၼ်း ႁႅဝ်ၵေႃႈ ပွႆႇမၢၵ်ႇလႄႈ ႁဵတ်းႁႂ်ႈမၢၵ်ႇၵွင်ႈၼႆႉၶႃႈၼႃႇ တူၵ်းၶဝ်ႈမႃးတၢင်းၾင်ႇထႆးသေ တိူဝ်ႉၺႃးႁိူၼ်းၵူၼ်းဝၢၼ်ႈ လႆႈလူႉၵွႆၽွင်ႈ ဢိတ်းဢွတ်း ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း တၢင်းၾၢႆႇထႆးၼႆႉၵေႃႈ လႆႈလူင်းပိုၼ်ႉတီႈသေ ပၵ်းတႃတူၺ်းငဝ်းလၢႆး ၼင်ႇၶိုတ်းၶိုတ်းၸမ်ၸမ်ၼႆၶႃႈ ပိူဝ်ႈတႃႇဢဝ်ႁူမ်ႇလူမ်ႈလွင်ႈ လွတ်ႈၽေးၵူၼ်းဝၢၼ်ႈၵူၼ်းမိူင်း ဝႃႈၼင်ႇၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS ဢွၵ်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉ မီးလွင်ႈသင်ႇသိုဝ်ႉ ၶိူင်ႈၵွင်ႈၵၢင်ႇမႂ်ႇထႅင်ႈတင်းၼမ်ၼႆဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 1 ပီ 2026 ၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဝႃႇသၼႃႇ ၼႃႇၼူမ်ႇ ပဵၼ်ၽူႈသိုဝ်ႇၶၢဝ်ႇယႂ်ႇၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈတီႈၼႂ်းလၢႆးၵၢၼ် เรื่องใหญ่ Live Talk ၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈတူင်ႉၼိုင်ၶွင်ၶႅမ်ႇပူဝ်းတီးယႃးၼႆၶႃႈ။ လႆႈႁူႉဝႃႈ မီးၽိုၼ်လိၵ်ႈၽိုၼ်လၢႆး လုတ်ႈဢွၵ်ႇမႃး ၼႆၵေႃႈ ယုမ်ႇယမ်ဝႃႈ ပဵၼ်ၽိုၼ်လိၵ်ႈၽိုၼ်လၢႆး ဢၼ်တႄႉမၼ်း ႁဵတ်းၸိူင်ႉၼႆၼႃႇ။ ၽိုၼ်လိၵ်ႈၽိုၼ်လၢႆးဢၼ်ၼႆႉတႄႉၵေႃႈ ပဵၼ်လွင်ႈသင်ႇသိုဝ်ႉ ၶိူင်ႈၵွင်ႈၵၢင်ႇ ၶွင်ၶႅမ်ႇပူဝ်းတီးယႃးၼႆၶႃႈၼေႃႈ တင်ႈတႄႇလိူၼ်ထူၼ်ႈထီႉ 12 တီႈပူၼ်ႉမႃးၼႆၶႃႈ။ ၽိုၼ်လိၵ်ႈၼႆႉၶႃႈၼေႃႈ တႅမ်ႈဝႆႉဝႃႈ မီးလွင်ႈသင်ႇသိုဝ်ႉ ၶိူင်ႈၵွင်ႈၵၢင်ႇ တီႈတူႇရၵီႇ ႁဵတ်းၸိူင်ႉၼႆဢေႃႈ။ ၵေႃႈတေမီးၶိူင်ႈလၢႆလၢႆသႅၼ်းၶႃႈၼႃႇ ပႃးၸဵမ်လွင်ႈႁႄႉၽေးတၢင်းၵၢင်ႁၢဝ် လႄႈ ယိုဝ်းႁိူဝ်းမိၼ် လႄႈ ၸိူဝ်းၼႆႉၶႃႈ။ ၵေႃႈတေလႆႈဝႃႈ ၼမ်ယူႇ ႁဵတ်းၸိူင်ႉၼႆၶႃႈဢေႃႈ။ ၶိူင်ႈၵွင်ႈၵၢင်ႇ ဢၼ်တီႈၶႅမ်ႇပူဝ်းတီးယႃးၶဝ်သင်ႇသိုဝ်ႉၼႆႉၶႃႈၼႃႇ ဢဝ်မီးဝႆႉပႃးၶိူင်ႈၵွင်ႈၵၢင်ႇ ပိူဝ်ႈတႃႇယိုဝ်းႁိူဝ်းမိၼ် ႁႄႇလီႇၶွပ်ႉတႃႇ လႄႈ ၸိူဝ်းၼႆႉဢေႃႈ။ ၵူၺ်းၵႃႈဝႃႈ ဢမ်ႇမၼ်ႈၸႂ်ဝႃႈ ၸွင်ႇတေၸၢင်ႈယိုဝ်းလႆႈပႃး F-16 ၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ FPT ယွၼ်းၼမ်ၶႃႈ PPTV HD 36 ဢွၵ်ႇဝႆႉဝႃႈၼင်ႇၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႄႈၶႃႈၼေႃႈ။ ႁပ်ႉတွပ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ ၸိူင်ႉႁိုဝ်ၼႆၶႃႈၼေႃႈ ၵေႃႈၽိူမ်ႉထႅမ်မႃးလႄႈၶႃႈ။ ဢဝ်ယိၼ်းၸူမ်းယိၼ်းဢမ်ႇၶႃႈ မႂ်ႇသုင်ၶႃႈ။